ၽြႃးပဵၼ်ၸဝ်ႈ လႆႈတုၵ်ႉတၢၼ်ႇလႂ် ၸွင်ႇတေလႆႈႁူႉႁၼ်တြႃး။ လႆႈၼင်ႈၼိူဝ်ၼၢမ် ပႆၼိူဝ်ၼၢမ် ၼွၼ်းၼိူဝ်ၼၢမ် ဢမ်ႇသုင်းဢႃႇႁႃႇရ လႆႈသုင်းဢႃႇႁႃႇရ ပဵၼ်ၶီႈၵႂၢႆး ဢမ်ႇဢၢပ်ႇၼမ်ႉပဵၼ်ပီပီ ၼင်ႈၼိူဝ်ၼမ်ႉၵၢမ်ႇထိုင် 8 ဝၼ်း တူဝ်ၵတ်းလၢင်ႉၵႂႃႇမူတ်း ၼင်ႈတၢၵ်ႇလႅတ်ႇၵူႈၶၢဝ်းယၢမ်း ဢမ်ႇတွၼ်းပွင်ႉ။ ၽြႃးပဵၼ်ၸဝ်ႈ လၢၼ်ႈၵေႃႉလဵဝ် ႁဵဝ်ႇၵေႃႉလဵဝ် ယမ်းၵေႃႉလဵဝ် လႄႈ ယူႇၵေႃႉလဵဝ် ၶတ်းၸႂ်ႁႃသဵၼ်ႈတၢင်း တႃႇတေဢွၵ်ႇပူၼ်ႉလွင်ႈဢမ်ႇတၢႆၼႆႉ ႁဝ်းၼင်ႈၼိမ်ၼိမ် ယူႇလီလီလႄႈ မႃးထွမ်ႇၽြႃးပဵၼ်ၸဝ်ႈ။ ႁူႉႁၼ်တြႃးယဝ်ႉၵေႃႈ ၽြႃးပဵၼ်ၸဝ်ႈ ၸွႆႈၼႄပၼ်သဵၼ်ႈတၢင်း ႁဝ်းလူဝ်ႇမေႃႁဵတ်းၸွမ်း မၼ်းဢမ်ႇငၢႆႈတႄႉယဝ်ႉ။ ႁဝ်းထွမ်ႇယဝ်ႉ ႁဝ်းယႃႇမွၵ်ႇဝႃႈမၼ်းယၢပ်ႇ။ ၵွပ်ႈပိူဝ်ႈလွင်ႈယၢပ်ႇတင်းသဵင်ႈတင်းမူတ်းၼႆႉ ၽြႃးပဵၼ်ၸဝ်ႈၵေႃးတမႁဝ်း ႁၢပ်ႇဝႆႉမူတ်းလႄႈ ဢီးလူဢၼ်ႁဝ်းပဵၼ်သတ်ႉတဝႃႇၵူၼ်းမိူင်းတင်းသဵင်ႈသေ မၼ်းၸဝ်ႈ ၸွင်ႇလႆႈၼႄပၼ်သဵၼ်ႈတၢင်း။ ပေႃးၸိူင်ႉၼၼ် ဢၼ်ၵူၼ်းတိုၵ်ႉမီးၶၢဝ်းယၢမ်းယူႇၼႆႉ ယႃႇပေဝႆႉယူႇမဝ်ၵိၼ်မၢင်။ ၽြႃးပဵၼ်ၸဝ်ႈၼႆႉ လႆႈယၢပ်ႇၽိုတ်ႇလိူဝ်သေႁဝ်းတင်းၼမ်။ ၽြႃးပဵၼ်ၸဝ်ႈ ဢမ်ႇၸႂ်ႈၸဝ်ႈၶုၼ်ၽီ ဢၼ်မိၼ်ၼိူဝ်ၵၢင်ႁၢဝ်လႆႈ။ ၵူၺ်းၽြႃးပဵၼ်ၸဝ်ႈ ပဵၼ်ၵူၼ်းထမ်ႇမတႃႇ မိူၼ်ႁဝ်းၵူႈၵေႃႉ။ ၽြႃးပဵၼ်ၸဝ်ႈ ပဵၼ်လုၵ်ႈၶုၼ်ႁေႃၶမ်း မီးၽွမ်ႉလွင်ႈပဵၼ်ယူႇၵူႈလွင်ႈ ပဵၼ်ၽူႈၶတ်းၸႂ်ႁႃသဵၼ်ႈတၢင်း တႃႇတေဢွၵ်ႇပူၼ်ႉလႆႈလွင်ႈဢမ်ႇတၢႆၼႆႉ။ မၼ်းၸဝ်ႈလႆႈၼုင်ႈသၢင်ႇၵၢၼ်းသေ လႆႈယွၼ်းၵိၼ်ၵႂႃႇၵူႈဝၼ်းဝၼ်း။ ၽႂ်ၶႂ်ႈပၼ်ၵေႃႈပၼ် ၽႂ်ဢမ်ႇၶႂ်ႈပၼ်ၵေႃႈဢမ်ႇပၼ် ၽြႃးပဵၼ်ၸဝ်ႈၵေႃႈဢမ်ႇလႆႈဝႃႈသင်။